ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ၼႂ်းဝီႇတီႇဢူဝ်ႇၼႆႉၶႃႈၼေႃႈ တေမႃးသွၼ်ပၼ်လိၵ်ႈတႆးၶႃႈ သွၼ်ပၼ်ဝၼ်းၼိတ်ႉဝၼ်းဢွတ်ႇၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းၵၼ်ဝႆႉၶႃႈၼေႃႈ။ တီႈၼႂ်းယူႇထုပ်ႉၶႃႈ ယႃႇပေလိုမ်း ၵူတ်းတိတ်းတၢမ်းၵၼ်ဝႆႉၶႃႈၼေႃႈ။ တေလႆႈသွၼ်ၸွမ်းၵၼ် ဝၼ်းၼိတ်ႉဝၼ်းဢွတ်ႇၶႃႈ။ ၶေႃႈၼိုင်ႈၶႃႈၼေႃႈ။ ႁႃႉ ဝ ၽႅတ်ႈ ၸမ်ႈၼႃႈ ႁဝ်း၊ လ တၢင်ႇၵႃ ၵႅၼ်း လီ၊ ႁဝ်းလီ။ ၵ မ ၽႅတ်ႈ ယၵ်းၶိုၼ်ႈ ၵမ်ႈ၊ ၵ မ ၽႅတ်ႈ ယၵ်းၶိုၼ်ႈ ၵမ်ႈ၊ ႁဝ်းလီၵမ်ႈ။ သ တၢင်ႇၼႃ ၽႅတ်ႈ သိၼ်၊ ႁဝ်းလီၵမ်ႈသိၼ်။ ၶေႃႈသွင် ဢ မ ၽႅတ်ႈ ယၵ်း ဢမ်ႇ၊ လ တၢင်ႇၵႃ ၵႅၼ်း လီ၊ ဢမ်ႇလီ။ သ တိတ်းသွင် ယၵ်း သူႇ၊ ဢမ်ႇလီသူႇ။ ၽ တၢင်ႇၼႃ ၽႅတ်ႈ ယၵ်း ၽိၼ်ႇ၊ ဢမ်ႇလီသူႇၽိၼ်ႇ။ ၶေႃႈသၢမ် တ တၢင်ႇၼႃ ၽႅတ်ႈ တိၼ်၊ သ ၼ ၽႅတ်ႈ ယၵ်း သၼ်ႇ၊ တိၼ်သၼ်ႇ။ တ တၢင်ႇၼႃ ၽႅတ်ႈ ၸမ်ႈၼႃႈ တိၼ်း၊ တ တၢင်ႇၼႃ ၽႅတ်ႈ ၸမ်ႈၼႃႈ တိၼ်း၊ တိၼ်သၼ်ႇ တိၼ်းတိၼ်း။ ၶေႃႈသီႇ ဢႄသႂ်ႇ ၶႃႈ ၸမ်ႈၼႃႈ ၶႄး၊ မ တၢင်ႇၵႃ ၵႅၼ်း ၸမ်ႈၼႃႈ မီး၊ ၶႄးမီး။ ယ တၢင်ႇၼႃ ၽႅတ်ႈ ၸမ်ႈတႂ်ႈ ယိၼ်ႉ၊ ၶႄးမီးယိၼ်ႉ။ ၽ တၢင်ႇၼႃ ၽႅတ်ႈ ယၵ်း ၽိၼ်ႇ၊ ၶႄးမီးယိၼ်ႉ၊ ၶႄးမီးယိၼ်ႉၽိၼ်ႇ။ ၶေႃႈႁႃႈ ၺ တၢင်ႇၼႃ ၽႅတ်ႈ ၸမ်ႈၼႃႈ ငိၼ်း၊ မ ၼ ၽႅတ်ႈ ၸမ်ႈၼႃႈ မၼ်း၊ ငိၼ်းမၼ်း။ ဝ ယၵ်းၸမ်ႈ ဝႃႈ၊ ငိၼ်းမၼ်းဝႃႈ။ မ ၸမ်ႈၼႃႈ မႃး၊ ငိၼ်းမၼ်းဝႃႈမႃး။ ၶေႃႈႁူၵ်း လ ဢပွတ်း ၼ ၽႅတ်ႈ ၸမ်ႈၼႃႈ လၢၼ်း၊ ႁ တၢင်ႇၼႃ ၽႅတ်ႈ ႁိၼ်၊ လၢၼ်းႁိၼ်။ ၽ ဢ ၽႃ၊ လၢၼ်းႁိၼ်ၽႃ။ ယ ၵၢင်ႇၵိင်ႇ ယၵ်း ယႂ်ႇ၊ လၢၼ်းႁိၼ်ၽႃယႂ်ႇ။ ၶေႃႈၼိုင်ႈၶႃႈၼေႃႈ။ ႁဝ်းလီၵမ်သိၼ်။ ထႅင်ႈၵမ်းၶႃႈၼေႃႈ။ ႁဝ်းလီၵမ်သိၼ်။ ၶေႃႈသွင် ဢမ်ႇလီသူႇၽိၼ်ႇ၊ ဢမ်ႇလီသူႇၽိၼ်ႇ။ ၶေႃႈသၢမ် တိၼ်သၼ်ႇတိၼ်းတိၼ်း။ ၶေႃႈသၢမ် တိၼ်သၼ်ႇတိၼ်းတိၼ်း။ ၶေႃႈသီႇ ၶႄးမီးယိၼ်ႉၽိၼ်ႇ။ ၶေႃႈသီႇ ၶႄးမီးယိၼ်ႉၽိၼ်ႇ။ ၶေႃႈႁႃႈ ငိၼ်းမၼ်းဝႃႈမႃး။ ၶေႃႈႁႃႈ ငိၼ်းမၼ်းဝႃႈမႃး။ ၶေႃႈႁူၵ်း လၢၼ်းႁိၼ်ၽႃယႂ်ႇ။ ထႅင်ႈၵမ်းၶႃႈၼေႃႈ။ ၶေႃႈႁူၵ်း လၢၼ်းႁိၼ်ၽႃယႂ်ႇ။ ဢေႃႈၶႃႈ ၶေႃႈၼိုင်ႈ ထႅင်ႈၵမ်းၶႃႈၼေႃႈ။ ႁဝ်းလီၵမ်သိၼ်။ ၶေႃႈသွင် ဢမ်ႇလီသူႇၽိၼ်ႇ။ ၶေႃႈသၢမ် တိၼ်သၼ်ႇတိၼ်းတိၼ်း။ ၶေႃႈသီႇ ၶႄးမီးယိၼ်ႉၽိၼ်ႇ။ ၶေႃႈႁႃႈ ငိၼ်းမၼ်းဝႃႈမႃး။ ၶေႃႈႁူၵ်း လၢၼ်းႁိၼ်ၽႃယႂ်ႇ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈ ၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ သွၼ်ၸွမ်းၵၼ် ဝၼ်းၼိတ်ႉဝၼ်းဢွတ်ႇၶႃႈၼေႃႈ။ မေႃတူဝ်လီၶႃႈၼေႃႈ။ ၶႅၼ်းတေႃႈ ဢမ်ႇမေႃဢိတ်းၶႃႈ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄးၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။